မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၵူၼ်းဝၢၼ်ႈလႄႈလုၵ်ႈဢွၼ်ႇ ဢၼ်မီးၼႂ်းၸႄႈဝဵင်းၾၢႆၶုၼ်ၼၼ်ႉ ၸွမ်းတူဝ်ၸွမ်းၶိင်း ဢွၵ်ႇပဵၼ်တုမ်ႇပဵၼ်ၶူမ်း ၸဵမ်လုၵ်ႈဢွၼ်ႇၵူၼ်းလူင်။ ၵူၼ်းဝၢၼ်ႈၶဝ်တႄႉလၢတ်ႈဝႃႈ ယွၼ်ႉၼမ်ႉၵိၼ်ၼမ်ႉၸႂ်ႉ ဢမ်ႇသႅၼ်ႈသႂ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇယၢင်းလႅင် တႅမ်ႈဝႆႉဝႃႈ ၵူၼ်းဝၢၼ်ႈဢၼ်တိတ်းၸပ်းတၢင်းပဵၼ်ၼႆႉ ၸဵမ်လုၵ်ႈဢွၼ်ႇၵူၼ်းလူင် တေမီးႁူဝ်ၵူၼ်း 150 ပၢႆ။ ၾၢင်ႁၢင်ႈတၢင်းပဵၼ်ၼႆႉ တေမီးလၢႆလွင်ႈ၊ မၢင်ၸိူဝ်းဢွၵ်ႇတုမ်ႇၶူမ်း၊ မၢင်ၸိူဝ်းပဵၼ်တုမ်ႇပဵၼ်ၼွင်၊ လုၵ်ႈဢွၼ်ႇလဵၵ်ႉၸိူဝ်းၼႆႉ ပဵၼ်တုမ်ႇၶူမ်း ဢွၵ်ႇၸွမ်းၶေႃးၼႆၶႃႈ။ ၶၢဝ်းၼႆႉပဵၼ်ၶၢဝ်းၾူၼ်လႄႈ တႃႇတေဢဝ်လုၵ်ႈဢွၼ်ႇၵႂႃႇၸူး ႁူင်းယႃယႃၸွမ်းဝၢၼ်ႈၵေႃႈ မီးလွင်ႈယၢပ်ႇၽိုတ်ႇ၊ ပၢင်တိုၵ်းၼႂ်းပိုၼ်ႉတီႈၵေႃႈ ပႆႇယဵၼ်သဝ်းၼႆၶႃႈ။ ယၢမ်းလဵဝ် ၵူၼ်းဝၢၼ်ႈဢၼ်ပဵၼ်တုမ်ႇပဵၼ်ၶူမ်းၼႆႉ မီးသၢမ်ဝၢၼ်ႈ မိူၼ်ၼင်ႇ ဝၢၼ်ႈၽူဝ်းသူဝ်း၊ ဝၢၼ်ႈလေႇတူႇၶွင်ႇလႄႈ ဝၢၼ်ႈၶွင်ႇတလူဝ်ႇၸိူဝ်းၼႆႉ။ ယွၼ်ႉၼၼ် ၽွင်းၶၢဝ်းၾူၼ်ၼႆႉ ၼင်ႇႁိုဝ်ၼမ်ႉၵိၼ်ၼမ်ႉၸႂ်ႉႁဝ်းၶႃႈ တေဢမ်ႇမီးမွင်ႈမႅင်းၼၼ်ႉ သင်ႁဝ်းၶႃႈတူမ်ႈႁုင်ယဝ်ႉ ၸင်ႇၵိၼ်ၼႆၸိုင် ႁဝ်းၶႃႈတေလွတ်ႈၽေးၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။